မႂ်ႇသုင် မႂ်ႇသုင် ပီႈၼွင်ႉ ၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 31 5 လိူၼ် ပီ 2025 ၶႃႈႁဝ်းတေမီးၶၢဝ်ႇငၢဝ်း တႃႇလၢႆႁူဝ်သေ မႃးတေႃႉတႆႇၶႆႈၼႄပၼ် ပီႈၼွင်ႉႁဝ်းၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ၶႃႈၼေႃႈ။ မၢၵ်ႇၸိူဝ်းၵိုတ်းၶၢင်ႉၶမ်ဝႆႉ ယင်းပႆႇသဵင်ႈလႄႈ ၵူၼ်းမိူင်းသႅၼ်ဝီ တိုၵ်ႉလႆႈႁူပ်ႉထူပ်းၽေးမၢၵ်ႇတႅၵ်ႇယူႇ ဝႃႈၸိူင်ႉၼင်ႇၼႆ။ ပူၼ်ႉမႃး မိူဝ်ႈဝၼ်းထီႉ 29 5 လိူၼ် ပီ 2025 ယၢမ်းႁူဝ်ၶမ်ႈ 6 မူင်းပၢႆ မၢၵ်ႇတႅၵ်ႇၼႂ်းဝၢင်းႁိူၼ်း ၽွင်းၸဝ်ႈႁိူၼ်း တိုၵ်ႉၵႂႃႇၽဵဝ်ႈယုၵ်းယၢၵ်ႈ ႁဵတ်းလွင်ႈမူတ်းသႂ် တီႈဝၢၼ်ႈႁူဝ်တႃႉ ဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇ။ ႁိူၼ်းဢၼ်ၺႃးမၢၵ်ႇတႅၵ်ႇၵႂႃႇၼၼ်ႉ ၸဝ်ႈႁိူၼ်းလႆႈပၢႆႈၽေးပၢင်တိုၵ်း 1027 ပွၵ်ႈၼိုင်ႈသေ တိုၵ်ႉလႆႈပွၵ်ႈမႃးယူႇႁိူၼ်းၶိုၼ်းၵူၺ်း သမ်ႉၺႃးမၢၵ်ႇတႅၵ်ႇသႂ်ႇ ၽွင်းတိုၵ်ႉၵႂႃႇၽဵဝ်ႈၼႂ်းၸိုင်ႈလႄႈ ႁဵတ်းလွင်ႈမူတ်းသႂ် တူၵ်းၸႂ်ၵူဝ်ၵႂႃႇႁႅင်းတႄႉတႄႉၼႆ ၵူၼ်းမိူင်းပိုၼ်ႉတီႈ ဝၢၼ်ႈႁူဝ်တႃႉ ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၶဝ်ၵူဝ်ႁႄပၢႆႈၵႂႃႇႁိုင်ယဝ်ႉ။ ဢၼ်မၢၵ်ႇတိူဝ်ႉၺႃးၼႆႉ ပဵၼ်ၵူၼ်းထဝ်ႈ ဢႃႇယု 60 ပၢႆ ၵေႃႉၼိုင်ႈ လႆႈမၢတ်ႇၸဵပ်းဢေႃႈ။ တိုၵ်ႉႁႃပွၵ်ႈမႃးလႆႈ 2 3 4 ဝၼ်းၵူၺ်း ၶဝ်ၸူးမႃးၽဵဝ်ႈႁိူၼ်းၶဝ် ၽဵဝ်ႈႁႄၵေႃႈ မၼ်းသမ်ႉဢမ်ႇႁၼ်မႅၼ်ႈမၢၵ်ႇၼၼ်ႉ ၸူးၵႂႃႇၸၼ်ပႅၼ်ႈဢွၵ်ႇမႃးႁႄ တူၵ်းသႂ်ႇတိၼ်မၼ်း သမ်ႉၵႂႃႇတိူဝ်ႉၺႃးမၢၵ်ႇႁူဝ်လိူင် ဢၼ်ၶဝ်သႂ်ႇဝႆႉပၢႆၵွင်ႈၶဝ်ႁႄယိုဝ်းၼၼ်ႉၶႃႈၼႃႇ။ ပဵၼ်မၢၵ်ႇဢၼ်ၶဝ်ယိုဝ်းၵႂႃႇတူၵ်းဝႆႉႁႄ ဢမ်ႇတႅၵ်ႇၸိူင်ႉၼၼ်ၶႃႈယဝ်ႉၼေႃႈ။ ၵႂႃႇတႅၵ်ႇၼႂ်းၸိုင်ႈၶဝ်ဢေႃႈ။ ႁိူၼ်းၶဝ်ၵေႃႈ ၺႃးမၢၵ်ႇႁႄ ၾႆးမႆႈၵွႆၵႂႃႇ မိူဝ်ႈပၢင်တိုၵ်းၼၼ်ႉ ဝႃႈၼႆ။ လႆႈႁူႉဝႃႈ ပဵၼ်မၢၵ်ႇဢၼ်ၵိုတ်းၶၢင်ႉဝႆႉ မိူဝ်ႈၽႅၼ်ယၢၼ်ႇသိုၵ်း 1027 ပွၵ်ႈၼိုင်ႈၼၼ်ႉသေ ၽၢႆႇသိုၵ်းၵူဝ်းၵၢင်ႉၶဝ် ဢမ်ႇႁပ်ႉပုၼ်ႈၽွၼ်း သွၵ်ႈႁႃၽဵဝ်ႈပၼ်ၶိုၼ်း မၢၵ်ႇမႅင်းၸိူဝ်းၵိုတ်းၶၢင်ႉဝႆႉ ၼႂ်းထုင်ႉဢွင်ႈတီႈပဵၼ်ပၢင်တိုၵ်း ၸႄႈဝဵင်းသႅၼ်ဝီ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ မီးလွင်ႈမႆႈၸႂ်လၢႆလၢႆလွင်ႈ။ ၵူၼ်းမိူင်းၵေႃႉယူႇၼႂ်းသႅၼ်ဝီ ၵေႃႉၼိုင်ႈ လၢတ်ႈၼႄၽူႈသိုဝ်ႇၶၢဝ်ႇဝႃႈ မိူဝ်ႈဢွၼ်တၢင်းၵေႃႈ ယၢမ်ႈၵႂႃႇတုၵ်းယွၼ်းတီႈၽူႈယႂ်ႇၵူၼ်းလူင် ၼႂ်းတပ်ႉသိုၵ်းၵူဝ်းၵၢင်ႉၶဝ် ႁႂ်ႈၶဝ်မႃးၵူတ်ႇထတ်းၽဵဝ်ႈပၼ် ၵဵပ်းဢဝ်မၢၵ်ႇဢၼ်ၵိုတ်းဝႆႉၼၼ်ႉ ပႅတ်ႈပၼ်ၼႆယူႇ။ ၵူၺ်းၵႃႈ ၶဝ်သမ်ႉဢမ်ႇမႃးၵူတ်ႇထတ်းပၼ်ၼၼ်ႉၶႃႈၼႃႇ။ ႁဝ်းၵေႃႈဢမ်ႇၸၢင်ႈႁဵတ်းႁိုဝ်။ ၸူးၸႂ်တႄႉ ၶႂ်ႈႁႂ်ႈၽၢႆႇၽူႈမီးပုၼ်ႈၽွၼ်းၶဝ် မႃးၵူတ်ႇထတ်းၽဵဝ်ႈပၼ်မၢၵ်ႇယူႇၶႃႈဢေႃႈ။ ပေႃးၼၼ်ၵွၼ်ႇ ႁဝ်းၵူၼ်းမိူင်း ၸင်ႇတေမီးလွင်ႈလွတ်ႈၽေး ဝႃႈၼႆ။ ဝၢႆးလင်ၽႅၼ်ယၢၼ်ႇသိုၵ်း 1027 ယဝ်ႉ ဝဵင်းသႅၼ်ဝီၼႆႉ သိုၵ်းၵူဝ်းၵၢင်ႉၶဝ် ၵုမ်းၵမ်ဝႆႉသေ ၼႂ်းၶၢဝ်းတၢင်းပီပၢႆၼႆႉ ၵိူတ်ႇပဵၼ်ပၼ်ႁႃလၢႆလၢႆလွင်ႈ မိူၼ်ၼင်ႇ လွင်ႈတဵၵ်းၸႂ်ႉၶၢႆႉၵၢတ်ႇ၊ လွင်ႈတဵၵ်းတဵင်ၶၢတ်ႈဢွင်ႈတီႈလိၼ်ၽုၵ်ႇသွမ်ႈ၊ လွင်ႈႁႄႉႁၢမ်ႈၸႂ်ႉတိုဝ်းလိၵ်ႈတႆး ၸဵမ်ၸိူဝ်းၼႆႉ။ မၢၵ်ႇမႅင်းဢၼ်ၵိုတ်းၶမ်ဝႆႉၼႂ်းဝၢင်းႁိူၼ်း ၸွမ်းၵိဝ်ႇဝၢၼ်ႈ ၸွမ်းသူၼ်ႁႆႈၼႃးၵူၼ်းမိူင်းၸိူဝ်းၼႆႉၼၼ်ႉ ၽၢႆႇသိုၵ်းၵူဝ်းၵၢင်ႉၶဝ် ဢမ်ႇႁပ်ႉပုၼ်ႈၽွၼ်းၵဵပ်းၽဵဝ်ႈပၼ်ၶိုၼ်းလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈဝဵင်းသႅၼ်ဝီ ၵႆႉယဵပ်ႇၺႃးသေ ထိုင်တီႈလႆႈတႅပ်းၶႃတႅပ်းမိုဝ်းပႅတ်ႈ ၸိူဝ်းၼႆႉၵေႃႈမီး ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးသိုပ်ႇထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ ၼႂ်းဝၼ်းလဵဝ်ၵူၺ်း တီႉၺွပ်းလႆႈယႃႈမဝ်းၵမ် တီႈဝဵင်းတႃႈၶီႈလဵၵ်း ၸမ် 3000 သႅၼ် ဝႃႈၼႆ။ ဝၼ်းထီႉ 27 5 လိူၼ် ပီ 2025 ယၢမ်းၵၢင်ၼႂ် 10 မူင်းပၢႆ ၸုမ်းပလိၵ်ႈၽဵဝ်ႈမူၺ်ႉယႃႈမဝ်းၵမ် တီႉၺွပ်းလႆႈယႃႈမႃႉၵိုင်ႇငိုၼ်း မွၵ်ႈ 3000 သႅၼ်ပျႃး ၼႂ်းၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ။ ၽၢႆႇပလိၵ်ႈၽဵဝ်ႈမူၺ်ႉယႃႈမဝ်းၵမ် တီႉၺွပ်းလႆႈ ၵူၼ်းၸၢႆးသွင်ၵေႃႉ ၶီႇလူတ်ႉၶိူင်ႈမႃး ၼႂ်းဢိူင်ႇဝၢၼ်ႈလူင် ႁိမ်းဝၢၼ်ႈလွႆသထူင်ႇၼၼ်ႉသေ ၵူတ်ႇထတ်းလႆႈယႃႈမဝ်းၵမ် တႃႇငိုၼ်းမၢၼ်ႈ 500 သႅၼ်ပျႃး ၽူင်းလုၵ်ႈၼိုင်ႈ ပဵၼ်ၵူၼ်းၼုမ်ႇသႅၼ်း ဢႃႇယု 19 ပီ ဝႃႈၼႆ။ မိူဝ်ႈယၢမ်းဝၢႆးဝၼ်း 3 မူင်းၼၼ်ႉသမ်ႉ တီႉၺွပ်းလႆႈ ၵူၼ်းၸၢႆးထႅင်ႈသၢမ်ၵေႃႉ ၶီႇလူတ်ႉၶိူင်ႈမႃးသၢမ်လမ်း ၼႂ်းပွၵ်ႉဝဵင်းၵႅဝ်ႈ ဝၢၼ်ႈတေႃႈၵေႃႉၼွၵ်ႈ တေႃႉဢဝ်ယႃႈဢၢႆႉမႃး တႃႇ 5 ၵီႇလူဝ်ႇ ၵိုင်ႇငိုၼ်းမွၵ်ႈ 500 သႅၼ်ပျႃးလႄႈ ၽူင်းသၢမ်လုၵ်ႈ။ ၵူၼ်းၸိူဝ်းတေႃႉယႃႈမဝ်းၵမ်မႃးၼႆႉ ပဵၼ်ၵူၼ်းၼုမ်ႇသႅၼ်း ဢႃႇယု 20 ပီၶိုၼ်ႈၼိူဝ်။ လႆႈႁူႉဝႃႈ ယၢမ်းလဵဝ် ပလိၵ်ႈၶဝ်တီႉၺွပ်းဢဝ်လိူင်ႈ လူၺ်ႈတၢင်းၽိတ်းၵႃႉယႃႈမဝ်းၵမ်ဝႆႉ တီႈႁူင်းပလိၵ်ႈ ႁွင်ႈလိုၵ်ႉ ၸႄႈဝဵင်းတႃႈၶီႈလဵၵ်း။ ၽၢႆႇၵူတ်ႇထတ်းၽဵဝ်ႈမူၺ်ႉယႃႈမဝ်းၵမ်ၶဝ် တေသိုပ်ႇသွၵ်ႈတၢမ်းႁႃ ၵူၼ်းၸိူဝ်းၵဵဝ်ႇၶွင်ႈၸွမ်းလွင်ႈၼႆႉသေ ဢဝ်တၢင်းၽိတ်းၵႂႃႇပႃး ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးသိုပ်ႇထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈၼေႃႈ။ သိုၵ်းမၢၼ်ႈတင်းသိုၵ်းပျီႇတူႉၸိတ်ႉပဢူဝ်း ၽဝ်ႁိူၼ်းယေးၵူၼ်းမိူင်း ဝၢၼ်ႈသွင်ပွင်း ၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်း ၾႆးမႆႈလူႉၵွႆၵႂႃႇ ၼပ်ႉႁူဝ်သိပ်းလင်မၼ်း တႄႇဝၼ်းထီႉ 17 5 လိူၼ် ပီ 2025 ၼႆႉမႃး။ တေႃႇထိုင်ဝၼ်းထီႉ 29 5 လိူၼ် ပီ 2025 ၼႆႉ သိုၵ်းမၢၼ်ႈတင်းပျီႇတူႉၸိတ်ႉပဢူဝ်း ႁူမ်ႈၵၼ်ပိုတ်းယိုဝ်းၵၼ် တင်းၸုမ်းၵႅတ်ႇၶႄၵူၼ်းမိူင်းႁၢဝ်ႈႁႅင်း ၽွင်းၸုမ်းလုၵ်ႉၽိုၼ်ႉထွႆဢွၵ်ႇၼႂ်းဝၢၼ်ႈၼၼ်ႉ သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉပဢူဝ်း ၽဝ်ပႃးႁိူၼ်းၵူၼ်းပိုၼ်ႉတီႈ လူႉသုမ်းပႃးတင်းၼမ်။ ၵူၼ်းၸၢႆးဝဵင်းပၢင်လွင်း လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ တေႃႈလဵဝ်ၼႆႉ ၽႂ်ၵုမ်းဝၢၼ်ႈႁဝ်းဝဵင်းႁဝ်းတႄႉတႄႉၼႆ ႁဝ်းၶႃႈၵူၼ်းဝၢၼ်ႈ ပေႃးဢမ်ႇၶႂ်ႈႁူႉယဝ်ႉ။ မိူဝ်ႈပူၼ်ႉမႃး 2 ဝၼ်းၼႆႉ ၸုမ်းၵႅတ်ႇၶႄၵူၼ်းမိူင်းထွႆၶိုၼ်း ထွႆတၢင်းၽၢႆႇၼိူဝ်ဝၢၼ်ႈသွင်ပွင် တီႈဝၢၼ်ႈတွင်ပႃ ၸိူဝ်းၼႆႉ ၽၢႆႇတၢင်းသိုၵ်းမၢၼ်ႈၵေႃႈ ၶဝ်ႈၽဝ်ႁိူၼ်းယေးၵူၼ်းမိူင်း ပဵၼ်လင်ပဵၼ်လင်။ ၵူၼ်းဝၢၼ်ႈ ပေႃးဢမ်ႇၸၢင်ႈယူႇၸၢင်ႈသဝ်း လႆႈပၢႆႈၽေးသိုၵ်း တၢင်းဝၢၼ်ႈထႅင်ႈၵမ်းၼိုင်ႈ။ ႁိူၼ်းၼႂ်းဝၢၼ်ႈသွင်ပွင် ဢၼ်ထုၵ်ႇၽဝ်လူႉလႅဝ်ပႅတ်ႈၼၼ်ႉ ယွၼ်ႉပၢင်တိုၵ်းပဵၼ်ႁၢဝ်ႈႁႅင်းဝႆႉလႄႈ လူႉၵွႆၵႃႈႁိုဝ် ပဵၼ်ႁိူၼ်းၽႂ်လၢႆလၢႆ ယင်းပႆႇၸၢင်ႈႁူႉလႆႈ။ ယၢမ်းလဵဝ် ၵူၼ်းပိုၼ်ႉတီႈဝၢၼ်ႈသွင်ပွင် လႆႈပၢႆႈၽေးသိုၵ်း ႁူဝ်ၵူၼ်းမီးၸမ် 2000 ပၢႆ။ ၵူၼ်းပိုၼ်ႉတီႈလၢတ်ႈၼႄၸိူင်ႉၼင်ႇၼႆ။ ပေႃးၶဝ်ႁဵတ်း ၶဝ်ဢမ်ႇတွၼ်ႉယွမ်းႁပ်ႉသေပွၵ်ႈ သိုၵ်းမၢၼ်ႈတင်းပျီႇတူႉၸိတ်ႉၼႆႉ ၶဝ်ၵူၺ်းၼႄး တပ်ႉသိုၵ်းၵႅတ်ႇၶႄၵူၼ်းမိူင်းတိၵ်းတိၵ်းၵူၺ်း။ ယွၼ်ႉၼၼ် လုၵ်ႈဢွၼ်ႇၼႂ်းဝၢၼ်ႈသွင်ပွင်ၼႆႉ ၶဝ်ၸဵပ်းၸႂ်သိုၵ်းမၢၼ်ႈၼႆလႄႈ ၶဝ်ႈၵႂႃႇႁဵတ်းသိုၵ်းၼႂ်း PDF ပဵၼ်သိပ်းပဵၼ်သၢဝ်း။ ၽၢႆႇတၢင်း PNO ၶဝ် ၵႆႉၵဵပ်းၶွၼ်ႇၵိၼ်တီႈၵူၼ်းမိူင်းၸိူဝ်းၼႆႉၼႃႇ ဝႃႈၼႆ။ ၼႂ်းပၢင်တိုၵ်းၼႆႉ ၽၢႆႇသိုၵ်းမၢၼ်ႈ ၸႂ်ႉၶိူင်ႈမိၼ်မႃးပွႆႇမၢၵ်ႇသႂ်ႇယူႇၵူႈဝၼ်းလႄႈ ၵူၼ်းမိူင်းၸိူဝ်းယူႇႁိမ်းႁွမ်းၼၼ်ႉ ဢမ်ႇၸၢင်ႈယူႇၸၢင်ႈသဝ်း။ ၵူၼ်းဝၢၼ်ႈလွႆၵဵင်ႈ၊ ဝၢၼ်ႈႁူဝ်ဝူဝ်း၊ ဝၢၼ်ႈသွင်ပွင်၊ ဝၢၼ်ႈၼွၵ်ႇဝူဝ်း၊ ဝၢၼ်ႈသေႃလမ်၊ ဝၢၼ်ႈၼမ်ႉၽႃမူ လႄႈ ဝၢၼ်ႈမႂ်ႇ လႆႈပၢႆႈၽေးသိုၵ်းဝႆႉ လူဝ်ႇတၢင်းၸွႆႈထႅမ် တၢင်းၵိၼ်တၢင်းယႅမ်ႉ တီႈယူႇတၼ်းသဝ်း။ ၵူၼ်းပၢႆႈၽေးသိုၵ်း လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ ပေႃးပဵၼ်ပၢင်တိုၵ်းၸိူင်ႉၼႆ ၵူၼ်းမိူင်းဢေႃႈ လႆႈယၢပ်ႇလႆႈပၢႆႈယဝ်ႉပၢႆႈထႅင်ႈတိၵ်းတိၵ်း။ တေႃႈလဵဝ် ဝၢၼ်ႈသွင်ပွင် ဢမ်ႇမီးၵူၼ်းႁတ်းယူႇယဝ်ႉ ဢွၼ်ၵၼ်ပၢႆႈသေ မၢင်ၸိူဝ်းႁႃၵိၼ်ၸၢင်ႈဝၼ်းလႂ်ဝၼ်းၼၼ်ႉ မၢင်ၸိူဝ်းဢမ်ႇမီးၵၢၼ်မီးငၢၼ်း ပေႃးႁိုင်ယၢဝ်းၶၢဝ်းမႃးတႄႉ တေႁႃၵိၼ်သင်ၵေႃႈဢမ်ႇႁူႉယဝ်ႉ။ ၵူၼ်းဝၢၼ်ႈၸိူဝ်းပဵၼ်ပၢင်တိုၵ်းၼၼ်ႉၵေႃႈ ဢွၼ်ၵၼ်လႆႈၶၢႆႉပၢႆႈယူႇသဝ်းၸွမ်းႁိူၼ်းပီႈၼွင်ႉ ပၢႆႈၵႂႃႇယူႇတၢင်းဝဵင်းၸၢမ်ၵႃး ဝၢၼ်ႈမွၵ်ႇပီ မေႃႇပီႇ ဝၢၼ်ႈပၢင်ၶုၼ် ၼမ်ႉထႃး လႄႈ ဝၢၼ်ႈဝႃးလီး ၸိူဝ်းၼႆႉၵေႃႈမီးဝႃႈၼႆ။ တႄႇဢဝ်ၵၢင်လိူၼ်ၸႅၼ်ႇ ပီ 2024 ပူၼ်ႉမႃး ၽၢႆႇသိုၵ်းမၢၼ်ႈထႅမ်ႁႅင်းသိုၵ်းၵႂႃႇတၢင်းဝဵင်းၽၢႆၶုၼ် ၽွင်းႁွတ်ႈထိုင်တီႈဝၢၼ်ႈသွင်ပွင် ယၢၼ်ၵႆဝဵင်းၽၢႆၶုၼ် မွၵ်ႈ 11 လၵ်းၼၼ်ႉ ၸုမ်းလုၵ်ႉၽိုၼ်ႉၶဝ် ႁႅၼ်းသိုၵ်းလေႃႇတိုၵ်းသေ ပဵၼ်ပၢင်တိုၵ်းၵၼ်မႃးႁၢဝ်ႈႁႅင်း။ ၵူၼ်းဝၢၼ်ႈသွင်ပွင် လႆႈပၢႆႈၽေးသိုၵ်းမႃးယဝ်ႉပွၵ်ႈၼိုင်ႈ။ ထိုင်မႃးၼႂ်းႁၢင်လိူၼ်မေႇၼႆႉ ပၢင်တိုၵ်းပဵၼ်ႁၢဝ်ႈႁႅင်းၶိုၼ်းထႅင်ႈပွၵ်ႈၼိုင်ႈလႄႈ ၵူၼ်းပိုၼ်ႉတီႈလႆႈပၢႆႈၽေးသိုၵ်းဝႆႉထႅင်ႈပွၵ်ႈၼိုင်ႈဝႃႈၼႆ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈၼေႃႈ။ တီႈဝဵင်းတူၼ်ႈတီး တေၺွပ်းၵႃးဢမ်ႇမီးဝႂ်ယဝ်ႉဝႃႈ ၸိူင်ႉၼင်ႇၼႆၶႃႈဢေႃႈ။ မိူဝ်ႈဝႃးဝၼ်းထီႉ 30 5 လိူၼ် ပီ 2025 ပလိၵ်ႈသဵၼ်ႈတၢင်းၶဝ် တေၸႅတ်ႈထတ်းတီႉၺွပ်းၵႃးဢမ်ႇမီးဝႂ် တီႈဝဵင်းတူၼ်ႈတီး ငဝ်ႈၸိုင်ႈမိူင်းတႆးဝႃႈၼႆ။ လႆႈႁူႉဝႃႈ မိူဝ်ႈဝႃးဝၼ်းထီႉ 30 5 လိူၼ် ပီ 2025 ယၢမ်းပွတ်းၼႂ်ၼၼ်ႉ ၶဝ်ပႂ်ႉၸႅတ်ႈထတ်းတီႈသဵၼ်ႈတၢင်းလဵပ်ႈဝဵင်း ၼႃႈတၢင်းတူၵ်းသေ ပွတ်းဝၼ်းသမ်ႉ ၶဝ်ပႂ်ႉတီႉၺွပ်းႁိမ်းႁူင်းႁဵၼ်း ဢထၵ မၢႆ 4 သဵၼ်ႈတၢင်း KNK တီႈၾႆးၶဵဝ်ၾႆးလႅင်။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၶဝ်ပႂ်ႉၸႅတ်ႈတီႈသဵၼ်ႈတၢင်းၽႄ KNK တီႈၾႆးၶဵဝ်ၾႆးလႅင် ႁိမ်းၸဝ်ႈမိူင်းၼၼ်ႉသေ ၶဝ်ႁႄႉၸႅတ်ႈၵႃးၵူႈလမ်းၶႃႈ။ ၵႃးပေႃးၶမ်ၵႂႃႇသဵင်ႈဢေႃႈ လူတ်ႉၶိူင်ႈတႄႉ ၶဝ်ဢမ်ႇၸႅတ်ႈၼင်ႇၵဝ်ႇဝႃႈၼႆ။ ၶၢဝ်ႇယၢမ်ႈဢွၵ်ႇဝႆႉဝႃႈ ဝၼ်းထီႉ 30 5 လိူၼ် ပီ 2025 ၼႆႉ တေတီႉၺွပ်းၵႃးဢမ်ႇမီးဝႂ် ၼႂ်းဝဵင်းတူၼ်ႈတီးဝႃႈၼႆသေတႃႉ ယၢမ်းလဵဝ် ၵႃးဢမ်ႇမီးဝႂ် ၺႃးၺွပ်းဝႆႉတင်းၼမ်။ တီႈဝဵင်းတူၼ်ႈတီးၼႆႉ တေၸဵမ်ၶႃႈႁၢပ်ႇၵၢၼ်ၶုၼ် လႄႈ ၵူၼ်းပိုၼ်ႉတီႈၶဝ်ၼႆႉ ၸႂ်ႉၵႃးဢမ်ႇမီးဝႂ် ၵႂႃႇမႃးၵမ်ႈၼမ်သေ ယွၼ်ႉမီးလွင်ႈတီႉၺွပ်းၸိူင်ႉၼႆလႄႈ ႁဵတ်းႁႂ်ႈလွင်ႈၵႂႃႇမႃး မီးလွင်ႈယၢပ်ႇၽိုတ်ႇဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ သိုၵ်းမၢၼ်ႈႁွင်ႉၵူၼ်းၸၢႆးၸိူဝ်းဢၼ်ပၢႆႈၽေး မႃးပႂ်ႉဝၢၼ်ႈသွင်ပွင်ၶိုၼ်းဝႃႈၼႆ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းပျီႇတူႉၸိတ်ႉပဢူဝ်းၶဝ် ၶိုၼ်းၶဝ်ႈဢဝ်တီႈယူႇၼႂ်းဝၢၼ်ႈသွင်ပွင် ၸႄႈဝဵင်းပၢင်လွင်း မိူင်းတႆးပွတ်းၸၢၼ်းသေ ၶိုၼ်းႁွင်ႉၵူၼ်းၸၢႆးဢၼ်ပၢႆႈၽေးသိုၵ်းၵႂႃႇၼၼ်ႉ မႃးပႂ်ႉတူၺ်းထိုင်ဝၢၼ်ႈသွင်ပွင်ၶိုၼ်းဝႃႈၼႆ။ ၵူၼ်းပိုၼ်ႉတီႈဢၼ်လႆႈပၢႆႈၽေးသိုၵ်းလၢတ်ႈဝႃႈ ယၢမ်းလဵဝ်ႁဝ်းၶႃႈတိုၵ်ႉပၢႆႈၽေးဝႆႉယူႇ ပႆႇၸၢင်ႈပွၵ်ႈမိူဝ်းဝၢၼ်ႈၶိုၼ်းၶႃႈ။ သိုၵ်းမၢၼ်ႈလႄႈ သိုၵ်းပျီႇတူႉၸိတ်ႉပဢူဝ်းၶဝ် တိုၵ်ႉပၵ်းတပ်ႉၶဝ်ၼႂ်းဝၢၼ်ႈဝႆႉယူႇ ပႆႇပၼ်ၼၢင်းယိင်းမိူဝ်းၶႃႈ။ ၵူၼ်းၸၢႆးတႄႉ ၶဝ်ႁွင်ႉမိူဝ်းၶိုၼ်း တႃႇပႂ်ႉၸွႆႈဝၢၼ်ႈဝႃႈၼႆၶႃႈဢေႃႈ။ တႄႇၸဵမ်မိူဝ်ႈဝၼ်းထီႉ 17 5 လိူၼ် ပီ 2025 ၼၼ်ႉမႃး တပ်ႉသိုၵ်းယၢင်းလႅင် KNDF ႁူမ်ႈတပ်ႉသိုၵ်းလုၵ်ႉၽိုၼ်ႉလၢႆလၢႆၸုမ်းသေ ပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈလႄႈ သိုၵ်းပျီႇတူႉၸိတ်ႉပဢူဝ်းၶဝ် တီႈႁိမ်းဝၢၼ်ႈသွင်ပွင်းၼၼ်ႉ ၵူၼ်းသိုၵ်းဢၼ်မီးၼႃႈသိုၵ်းလၢတ်ႈၼႄဝႃႈ မိူဝ်ႈၼႂ်းပၢင်တိုၵ်းၼၼ်ႉ တပ်ႉလုၵ်ႉၽိုၼ်ႉၶဝ် တိုၵ်းသိမ်းဢဝ်လႆႈ တပ်ႉပၢင်သဝ်းသိုၵ်းမၢၼ်ႈ ႁၢႆးသိုၵ်း ၽူႈယွမ်းသိုၵ်းလႄႈ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်း တင်းၼမ်သေ ထိုင်မႃးဝၼ်းထီႉ 26 5 လိူၼ် ပီ 2025 တပ်ႉလုၵ်ႉၽိုၼ်ႉၶဝ် လႆႈထွႆပၼ်ၶိုၼ်း။ ပၢင်တိုၵ်းတီႈဝၢၼ်ႈသွင်ပွင်း ႁၢဝ်ႈႁႅင်းၼႃႇလႄႈ ၵူၼ်းဝၢၼ်ႈသွင်ပွင်း လင်ႁိူၼ်းတေမီးမွၵ်ႈ 1000 ၼႆႉ လႆႈဢွၼ်ၵၼ်ၶၢႆႉပၢႆႈၽေးသိုၵ်းတင်းဝၢၼ်ႈဝႃႈၼႆ။ မိူဝ်ႈဝၼ်းထီႉ 27 5 လိူၼ် ပီ 2025 ၼၼ်ႉ သိုၵ်းမၢၼ်ႈတင်းသိုၵ်းပျီႇတူႉၸိတ်ႉပဢူဝ်းၶဝ် ၶဝ်ႈဢဝ်တီႈယူႇၼႂ်းဝၢၼ်ႈသွင်ပွင်းသေယဝ်ႉ ၶိုၼ်းမႄးႁဵတ်းတပ်ႉပၢင်သဝ်းၶဝ်ၶိုၼ်းယူႇဝႃႈၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ လႆႈငိၼ်းဝႃႈ ယၢမ်းလဵဝ် သိုၵ်းမၢၼ်ႈၸႂ်ႉၵူၼ်းဝၢၼ်ႈၵမ်ႈၽွင်ႈ ႁဵတ်းပၼ်တပ်ႉပၢင်သဝ်းၶဝ် တီႈၵုင်းဢၼ်ပူၼ်ႉမႃးဝၢၼ်ႈသွင်ပွင်းၼၼ်ႉယူႇၼႆဢေႃႈ။ ငိၼ်းဝႃႈႁဵတ်းၵေႃႈ ၶဝ်တေႁဵတ်းၵႂႃႇယဝ်ႉဝႃႈၼႆ။ ပူၼ်ႉမႃးမိူဝ်ႈဝၼ်းထီႉ 18 3 လိူၼ် ပီ 2024 ၼၼ်ႉ တပ်ႉသိုၵ်းယၢင်းလႅင်ႁူမ်ႈၶဝ် ၶဝ်ႈတိုၵ်းသိမ်းဢဝ်လႆႈ တပ်ႉပၢင်သဝ်းသိုၵ်းမၢၼ်ႈလႄႈ ႁူင်းပလိၵ်ႈႁၢၼ် ဢၼ်မီးတီႈဝၢၼ်ႈသွင်ပွင်း ၸႄႈဝဵင်းပၢင်လွင်းၼၼ်ႉသေ ထိုင်မႃးႁၢင်လိူၼ်ထူၼ်ႈ 6 ပီ 2024 ယဝ်ႉ ၽၢႆႇတပ်ႉသိုၵ်းမၢၼ်ႈၶဝ် ဢဝ်ဢဵၼ်ႁႅင်းတင်းၼမ်သေ ၶိုၼ်းထူဝ်းသိုၵ်းၶဝ်ႈတိုၵ်းၶိုၼ်းလႄႈ တပ်ႉလုၵ်ႉၽိုၼ်ႉၶဝ် လႆႈထွႆဢွၵ်ႇပၼ်ၶိုၼ်းဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။